ၼႅင်း ပီႈလိုမ်းၽႃႈပုၵ်းပၢၵ်ႇ။ ဢေႃႈ မိူဝ်ႈလဵဝ်ပိူၼ်ႈပေႃးဢမ်ႇသႂ်ႇယဝ်ႉၼႃႇ ဢမ်ႇဢဝ်ၵေႃႈလႆႈယဝ်ႉဝႃႈမူၺ်။ ၸၢႆးမုၼ်းလႅင်း တေၵႂႃႇပၢင်ၵုမ်လႄႈ ၵေႃႉပဵၼ်မေးၼၢင်း ၼၢင်းၼုမ်ႇမူဝ် လမ်းပၼ်ၽႃႈပိၵ်ႉပၢၵ်ႇ မႅၵ်ႉသ် လႄႈ ၸႄႇလၢင်ႉမိုဝ်း။ ဢမ်ႇပႃးဢမ်ႇလႆႈပီႈ ဢဝ်ၼႆႉသႂ်ႇထူင်ၵႂႃႇလႄႈ ပၢင်ၵုမ်မိူဝ်ႈၼႆႉ ၵူၼ်းၸိူဝ်းၼႃႇၽႅဝ်။ မိူဝ်ႈၼႆႉ ၸုမ်းၵူၼ်းၼုမ်ႇၼႂ်းပွၵ်ႉ ႁွင်ႉၵၼ်ဝႆႉဝႃႈ တေႁွင်ႉပၢင်ၵုမ် တႃႇႁဵတ်းပွႆးသၢင်ႇလွင်း လႄႈ ၽႅၼ်ၵၢၼ်ဝႆႉပႃး တႃႇၵၼ်ႇတေႃးၵျွင်းလိူၼ်ႁႃႈ။ ၼုမ်ႇမူဝ် ဢမ်ႇပေႃးၶႂ်ႈပၼ်ၵႂႃႇသေတႃႉ ၸၢႆးမုၼ်းလႅင်း သမ်ႉပဵၼ်ႁူဝ်မၢဝ်ႇၼႂ်းပွၵ်ႉလႄႈ ဢမ်ႇၵႂႃႇသမ်ႉဢမ်ႇလႆႈ။ ၸၢႆးမုၼ်းလႅင်း ၶိုၼ်းဝၢႆႇမႃးၸူးၼုမ်ႇမူဝ်သေ ၵွတ်ႇဢဝ်ဢႅဝ်မေးလဝ်းဢွၼ်ႇမၼ်းယဝ်ႉ ႁွမ်ပၼ်ၵႅမ်ႈၵမ်းၼိုင်ႈသေ လၢတ်ႈဝႃႈ ၸူမ်းဝႃႈၼႃႇ ၵူၼ်းႁၢင်ႈလီဢွၼ်ႇပီႈ လုမ်းလႃးပၢႆးယူႇလီၽွင်ႈၼႃႇ။ ပေႃးပၢင်ၵုမ်ယဝ်ႉ ပီႈတေၸဵဝ်းပွၵ်ႈႁိူၼ်းၶိုၼ်းၵူၺ်းၼႃႇ။ ပီႈၼႆႉ လၢတ်ႈၸိူင်ႉၼႆတႃႇသေႇယဝ်ႉ။ တီႈတႄႉမၼ်း မႃးၶၢဝ်းလႂ်ၵေႃႈလႆႈယူႇ ၵူၺ်းၵႃႈ ယႃႇလိုမ်းလုမ်းလႃးတူဝ် ယႃႇလိုမ်းသႂ်ႇမႅၵ်ႉၵူၺ်းလႃႈ မူဝ်မႆႈၸႂ်ဢေႃႈ။ ၼၢင်းၼုမ်ႇမူဝ်ၼႆႉ မႄႈသဵင်ႈၸဵမ်လဵၵ်ႉ ၵေႃႉပဵၼ်ပေႃႈသမ်ႉ လုတ်ႈလႅၼ်းယႃႈလိူဝ်ႁႅင်း ထိုင်တီႈပဵၼ်ၶႅၼ်ႇသႃႇတီႈပွတ်ႇသေ လူႉသဵင်ႈၵႂႃႇလႆႈ 2 ပီပၢႆယဝ်ႉ။ ၼၢင်းၼုမ်ႇမူဝ်ၼႆႉ လႆႈသုတ်ႇၵႂၼ်းလႅၼ်းယႃႈ ပေႃႈမၼ်းႁႅင်းၼႃႇလႄႈ ပွတ်ႇဢမ်ႇပေႃးလီ။ လိူဝ်ၼၼ်ႉ မိူဝ်ႈတိုၵ်ႉလဵၵ်ႉပဵၼ်လုၵ်ႈဢွၼ်ႇ မၼ်းၼၢင်းယၢမ်ႈၸူမ်ၼမ်ႉႁွင်ႈလိူဝ်ႇ ဢၼ်လႆလတ်းမႃးႁိမ်းႁိူၼ်းၶဝ်ၼႆႉလႄႈ ယိင်ႈၶႅၼ်းထႅမ်ႁႅင်းပွတ်ႇဢမ်ႇလီ။ လႆႈၵႂႃႇၸူးမေႃယႃသေ ဢဝ်ယႃႈယႃမႃးၵိၼ်တႃႇသေႇ။ ၵူၺ်းၵႃႈ မၼ်းၼၢင်းပဵၼ်ၵူၼ်းႁၢင်ႈလီႁၢင်ႈလဝ်း သမ်ႉၸႂ်ယဵၼ်ၸႂ်ယၢဝ်းလႄႈ ၸၢႆးမုၼ်းလႅင်း ၸင်ႇႁၵ်ႉႁႅင်းပႅင်းယႂ်ႇၼိူဝ်မၼ်းၼၢင်း။ လုမ်းလႃးပၢႆးယူႇလီမၼ်းၼၢင်း ပဵၼ်ပိူင်လူင် ဢမ်ႇပၼ်မၼ်းၼၢင်းၵႂႃႇႁဵတ်းၵၢၼ် ပဵၼ်မၼ်းၸၢႆးၵေႃႉႁႃလဵင်ႉ။ ၽွင်းမၼ်းၼၢင်းႁၢင်ႈႁႅၼ်းၽိူၼ်ၶဝ်ႈယူႇၼၼ်ႉ သဵင်ၾူၼ်းမိုဝ်းထိုဝ်လင်ၶိုၼ်ႈမႃး ပဵၼ်ၸၢႆးမုၼ်းလႅင်းသိုပ်ႇမႃးလႄႈ မၼ်းၼၢင်းႁပ်ႉၾူၼ်း။ ႁႄႇလူဝ်ႇ ပီႈလႅင်း ပၢင်ၵုမ်ယဝ်ႉယဝ်ႉဢႃႈ။ မူဝ် ပၢင်ၵုမ်ယဝ်ႉယဝ်ႉဝႃႈ ၸဝ်ႈသႃႇႁဝ်းဝႃႈ တေႃႈလဵဝ် ၵၢၼ်မိူင်းၵေႃႈသုၵ်ႉယုင်ႈ တင်းပဵၼ်ၶူဝ်ႇဝိတ်ႉၵေႃႈ ၽႄႈလမ်းယူႇၼႆဝႃႈ။ ၵွပ်ႈၼၼ် ပွႆးသၢင်ႇလွင်းၵေႃႈ ဢမ်ႇပႆႇပဵၼ် ပွႆးသွၼ်းၼမ်ႉလိူၼ်ႁႃႈၵေႃႈ တေပႆႇႁဵတ်းယဝ်ႉၼႆဝႃႈ။ လီယဝ်ႉၶႃႈလူးပီႈ ဢမ်ႇပဵၼ်ပွႆးၵေႃႈလီယဝ်ႉ။ တီႈၼႂ်းၶူဝ်းၼႂ်းဝဵင်းၵေႃႈ ပိူၼ်ႈၼႄၵၢင်ၸႂ်ၵၼ်ၵူႈဝၼ်း ၺႃးသိုၵ်းမၢၼ်ႈယိုဝ်းတၢႆၵူႈဝၼ်း။ တီႈႁဝ်းသမ်ႉတေႁဵတ်းပွႆးႁဵတ်းလၢမ်းၼႆႉ မၼ်းၵေႃႈဢမ်ႇထုၵ်ႇလီပဵၼ်ၼေႃႈ။ ပေႃးၵူၼ်းမႃးၶွၼ်ႈၵၼ်ၼမ် သမ်ႉတေၸပ်းတၢင်းပဵၼ်ၶူဝ်ႇဝိတ်ႉ။ တေႃႈလဵဝ် တီႈႁူင်းယႃၵေႃႈ မေႃယႃမီးၵႄႇၼႃႇၽႅဝ်။ ပေႃးပဵၼ်သေမဵဝ်းမဵဝ်းၼႆ တႃႇတေလုမ်းလႃးၵၼ် မၼ်းဢမ်ႇငၢႆႈၼေႃႈ။ ၼၼ်ႉယဝ်ႉဝႃႈမူဝ်။ ပီႈတေဢၢင်ႈလၢတ်ႈၼႄမူဝ် ပီႈတေလုၵ်ႉတီႈဝတ်ႉသေ တေၵႂႃႇႁူပ်ႉဢူၺ်းၵေႃႉပီႈဢၢႆႈၼုမ်ႇ မၼ်းလုၵ်ႉၼွၵ်ႈမိူင်းမႃးဝႃႈ ပီႈတေၵႂႃႇႁူပ်ႉမၼ်းၵမ်းၼႃႈ။ ပီႈဢမ်ႇၵႂႃႇဢမ်ႇလႆႈဢႃႈပီႈ မူဝ်မႆႈၸႂ်ဢေႃႈ။ ၵူၼ်းလုၵ်ႉၼွၵ်ႈမိူင်းမႃးၼႆႉ ၶဝ်ၵႆႉမီးမႅင်းၶူဝ်ႇဝိတ်ႉဢေႃႈပီႈ။ ပႆႇလိူဝ်မူဝ်သမ်ႉ ၼႂ်းဝူင်ႈဝၢင်းၼႆႉ ဢမ်ႇပေႃးၶႂ်ႈယူႇလီ ဢမ်ႇၶႂ်ႈၵိၼ်ၶႂ်ႈၼွၼ်းဢေႃႈပီႈ။ ဢေႃႈ ဢမ်ႇပဵၼ်သင်ၼႃႇမူဝ် ယႃႇပေမႆႈၸႂ်။ မၼ်းမႃးၵုမ်းတူဝ်တီႈတႃႈၵုင်ႈယဝ်ႉလႄႈ မၼ်းဢမ်ႇမီးမႅင်းယဝ်ႉဝႃႈ။ ၶမ်ႈၼႆႉ ပီႈတေဢမ်ႇၸၢင်ႈမႃးၵိၼ်ၶဝ်ႈၵုမ်းမူဝ်ယဝ်ႉၼႃႇ။ သေႃးရီးၼႃႇမူဝ်ၼႃႇ ၵိၼ်ထႃႈပီႈလႄႈၼႃႇ။ ၵမ်းမူဝ်တေတွင်ႉမႆႈလိူဝ်ႁႅင်း ပီႈတေပွၵ်ႈလိုၵ်းဢိတ်းၼိုင်ႈဢိူဝ်ႈၼႃႇ။ ၼုမ်ႇမူဝ်ငိၼ်းၸႂ်လဵၵ်ႉၼႃႇလႄႈ ၼမ်ႉတႃသႂ်ဢွၼ်ႇမၼ်းၼၢင်း ၸိုမ်းဢွၵ်ႇမႃး။ မၼ်းၼၢင်းယဵၼ်ၵႂႃႇၵမ်းၼိုင်ႈသေ ၸင်ႇတွပ်ႇၸၢႆးမုၼ်းလႅင်းၶိုၼ်းဝႃႈ ပေႃးၼၼ်ၵေႃႈ ပီႈလႅင်းယႃႇလိုမ်းသႂ်ႇမႅၵ်ႉ ၾၢင်ႉတူဝ်ၽွင်ႈၼႃႈ။ ဢူဝ်ႇၶေႇ ပေႃးၼၼ် မူဝ်ၼွၼ်းထႃႈၼႃႈ ယႃႇပေမႆႈၸႂ်ၼႃႈ။ ယဝ်ႉၵေႃႈ ယႃႇပေလိုမ်းၵိၼ်ယႃ ပိၵ်ႉၽၵ်းတူႁႃးလီလီၼႃႈ။ ၼုမ်ႇမူဝ်ၶႃမုၼ်းလႅင်းၼႆႉ တႄႇၼႃႈႁိူၼ်းလႆႈမႃး 5-6 လိူၼ် ပႃးလိူၼ်ၼႆႉယဝ်ႉ။ မိူဝ်ႈဝူင်ႈပူၼ်ႉမႃးတင်းဝူင်ႈ ၼုမ်ႇမူဝ်ဢမ်ႇပေႃးယူႇသႃႇလႄႈ မိူဝ်ႈဝႃးၼႆႉ လႆႈႁွင်ႉဢဝ်ဢူၺ်းၵေႃႉမၼ်းၼၢင်း မေႃယႃၼၢင်းသွႆႈသႅင် မႃးၵူတ်ႇထတ်းၸႅတ်ႈတူၺ်းပၼ်။ လႆႈႁူႉဝႃႈ မၼ်းၼၢင်းၸပ်းသၼ်ႇထေႇ မီးတွင်ႉပႃးပုမ်ယဝ်ႉ။ ႁူဝ်ၸႂ်မၼ်းၼၢင်း တိုၼ်ႇတဵၼ်ႈဝႆႉယူႇသေတႃႉ ပႆႇမီးတိုဝ်ႉတၢင်း တႃႇတေလၢတ်ႈၸဝ်ႈၽူဝ်မၼ်း ၸၢႆးမုၼ်းလႅင်း။ မိူဝ်ႈၼႆႉ ၽွင်းၼုမ်ႇမူဝ် ၼင်ႈၵိၼ်ၶဝ်ႈယူႇၵေႃႉလဵဝ်ၼၼ်ႉ သွႆႈသႅင် တိဝ်ႈၵွၵ်းသႂ်ႇတၢင်းၵိၼ်သေ ၶဝ်ႈမႃးၼႂ်းႁိူၼ်း။ မူဝ် ၸွင်ႇမႂ်းယူႇသႃႇၼႄႇ။ ၵဝ်ဝႃႈ မႂ်းတေဢမ်ႇၶႂ်ႈၵိၼ်ၶဝ်ႈၵိၼ်ၽၵ်းၼႆလႄႈ ၵဝ်ဢဝ်ၵႆႇတူမ်ႈမႃးပၼ်မႂ်းဢိူဝ်ႈၼႆႉ။ ႁိူဝ်ႉ သူတ်ႉၵမ်းလဵဝ်ႁေလႄႈ မိူဝ်ႈမၼ်းဢုၼ်ႇဢုၼ်ႇမႆႈမႆႈၼႆႉ။ သွႆႈ ၵဝ်မဵၼ်ဢၢႆၽၵ်းမႂ်းၼႃႇ။ ဢေႃႈ ၽီႈ သွႆႈ ၵဝ်တေဢမ်ႇပႆႇလႆႈလၢတ်ႈၼႄပီႈလႅင်း။ ဢေႈ ၼႆႉ မႂ်းသမ်ႉတေပႂ်ႉလၢတ်ႈမိူဝ်ႈလႂ်လႃႇ။ မႂ်းၸၼ်ၶၢဝ်းယၢမ်းယူႇႁဵတ်းၼႆ ၵဝ်တႃႉလီဢၢမ်း။ ပေႃးပီႈလႅင်းႁူႉ မၼ်းတေဢမ်ႇပေႃးၶႃယၢဝ်းသေ တေဢမ်ႇၵႂႃႇတႂ်ႈမိူဝ်းၼိူဝ်ဢိူဝ်ႈ မႂ်းႁူႉ။ မဵဝ်းၵူၼ်းမီးတွင်ႉၼႆႉ လႆႈၾၢင်ႉႁႅင်းၼႃႇ ၸပ်းတၢင်းပဵၼ်ၶူဝ်ႇဝိတ်ႉငၢႆႈ။ ပေႃးၸပ်းယဝ်ႉသမ်ႉ လႆႈမႆႈၸႂ်ပႃးလုၵ်ႈလဵၵ်ႉဢွၼ်ႇၼႂ်းတွင်ႉဢိူဝ်ႈ။ မိူဝ်ႈၶမ်ႈဝႃး ပီႈလႅင်းမႃးလိုၵ်းၼႃႇ ၵဝ်မဵၼ်လဝ်ႈမၼ်းလႄႈ ၵဝ်ဢွၵ်ႇမႃးၼွၼ်းပႅတ်ႈတၢင်းၼွၵ်ႈၼႆႉ မၼ်းတမ်းႁူႉ။ ၼႆၼႆႉသမ်ႉ မၼ်းၶိုၼ်းဢွၵ်ႇၵႂႃႇတဵမ်ၸဝ်ႉ ၵဝ်တေတၼ်းလၢတ်ႈမၼ်းမိူဝ်ႈလႂ်လႃႇမႂ်းၵေႃႈ။ ဢိူဝ်ႈ ပေႃးမႂ်းယဵၼ်လႆႈၵေႃႈ ပေႃးၵိူတ်ႇယဝ်ႉ မႂ်းၸင်ႇလၢတ်ႈၽူဝ်မႂ်းလႃႈ။ ၵဝ်ၶၢၼ်ႉႁၼ်ၼႃႇ။ ၵိၼ်ၼမ်ႉသူတ်ႉႁေလႄႈ ပေႃးယဝ်ႉ လူဝ်ႇၵိၼ်ယႃႈယႃ မႂ်းတိုၵ်ႉဢေႃႈဢေႃႈဢႄႉဢႄႉယူႇ။ သွႆႈသႅင် တင်းၸႂ်လမ် တင်းဢီးလူဢူၺ်းၵေႃႉမၼ်းသေ တင်းပွင်ႉတင်းဢွၵ်ႇမိူဝ်းၵႂႃႇၶိုၼ်းၶႃႈယဝ်ႉ။ မိူဝ်ႈၼႆႉပဵၼ်ဝၼ်းတိတ်ႉလႄႈ ၸၢႆးမုၼ်းလႅင်းလႅပ်ႈတေဢမ်ႇၵႂႃႇတၢင်းလႂ်။ ယိင်းၼုမ်ႇမူဝ်တိုၼ်ႇတဵမ်ၸဝ်ႉလႄႈ ၸႂ်တိုၼ်ႇတဵၼ်ႈဝႆႉၸဵမ်ၸဝ်ႉ။ ပေႃးပီႈလႅင်းတိုၼ်ႇမႃး တေလၢတ်ႈၼႄၶၢဝ်ႇလီၼႆ မၼ်းၼၢင်းဝူၼ်ႉၼင်ႇၼႆယူႇ။ ၵူၺ်းၵႃႈ ၽွင်းၼုမ်ႇမူဝ်တိုၵ်ႉႁႅၼ်းၽိူၼ်ၶဝ်ႈသေ ဢၢင်ႈတေၽေႃႇၵေႃႇၾီႇယူႇၼၼ်ႉ မုၼ်းလႅင်းသမ်ႉပေႃးႁၢင်ႈႁႅၼ်းတေဢွၵ်ႇႁိူၼ်းၵႂႃႇထႅင်ႈယဝ်ႉ။ မူဝ် ဢၢႆႈၼုမ်ႇမၼ်းၶႂ်ႈသိုဝ်ႉသူၼ် တေၽုၵ်ႇၼဵင်ႈၽုၵ်ႇၵႃႇၽီႇၸိူဝ်းၼႆႉဝႃႈ။ မၼ်းႁႂ်ႈပီႈၵႂႃႇသူင်ႇမၼ်းတူၺ်းတီႈသူၼ်တီႈဝၢၼ်ႈၸိူဝ်းၼႆႉ ပီႈတေၵႂႃႇၸွမ်းမၼ်းၵမ်းၼႃႈ။ ပေႃးၵၢၼ်ၸဵဝ်းယဝ်ႉ ပီႈတေပွၵ်ႈမႃးၶိုၼ်းမွၵ်ႈဝၢႆးဝၼ်းၼႆႉဢေႃႈ။ ပေႃးတေလႆႈပႂ်ႉၸဝ်ႈသူၼ်ဝႃႇသင်ဝႃႇၸိူဝ်းၼႆႉတႄႉ တေႁိုင်ယူႇမွၵ်ႈ 3-4 ဝၼ်းၵေႃႈဢမ်ႇပႆႇႁူႉ။ မၼ်းပဵၼ်ဢူၺ်းၵေႃႉပီႈလႄႈ ၽွင်းမၼ်းထိုင်မႃး 2-3 ဝၼ်းၼႆႉ ပီႈၶႂ်ႈၸွႆႈထႅမ်မၼ်းဢိတ်းၼိုင်ႈ။ ပွင်ႇၸႂ်ပၼ်ပီႈၽွင်ႈၼႃႈမူဝ်။ လုမ်းလႃးတူဝ်လီလီၼႃႈ ႁၵ်ႉဢွၼ်ႇပီႈ။ မုၼ်းလႅင်းတင်းတိဝ်ႈထူင်ၶူဝ်းႁႄၾၢႆႇၼိုင်ႈ တင်းလၢတ်ႈတင်းပႆမႃးသေ မိုဝ်းထႅင်ႈၶွၼ်ၼိုင်ႈ မႃးၵွတ်ႇဢဝ်ဢႅဝ်မေးလဝ်းမၼ်း ႁွမ်ပၼ်တီႈၼႃႈၽၢၵ်ႇသေ သင်ႇလၢတ်ႈယဝ်ႉ ၼႅတ်ႈဢွၵ်ႇႁိူၼ်းၵႂႃႇယဝ်ႉ။ ပီႈလႅင်း ပေႃးၵၢၼ်ၸဵဝ်းယဝ်ႉ ၸဵဝ်းပွၵ်ႈမႃးၼႃႈ၊ မူဝ်မီးလွင်ႈတေလၢတ်ႈၼႄဢေႃႈ။ ၸၢႆးမုၼ်းလႅင်း ငွၵ်းႁူဝ် ပုၵ်းမိုဝ်းၼႄၼုမ်ႇမူဝ်သေ ႁေႃႈၵႃးဢွၵ်ႇႁိူၼ်းၵႂႃႇယဝ်ႉ။ ပီႈလႅင်းဝႃႈ တေၵႂႃႇ 2-3 ဝၼ်းၵူၺ်းၼႆသေတႃႉ ၸမ်တေထိုင်ဝူင်ႈယဝ်ႉၵေႃႈ ယင်းပႆႇပွၵ်ႈမႃးၶိုၼ်း။ မိူဝ်ႈၽုၵ်ႈ ပေႃးတေပဵၼ်ဝၼ်းသဝ်ထႅင်ႈယဝ်ႉလူးၼႆႉ။ ၸဵမ်မိူဝ်ႈမုၼ်းလႅင်းဢွၵ်ႇႁိူၼ်းၵႂႃႇသေ ၼုမ်ႇမူဝ်မီးလူမ်းမႆႈၶိုၼ်ႈသုင်၊ ႁူဝ်ၶႆႈ၊ ပဵၼ်ဝတ်း၊ ၶေႃးၸဵပ်း၊ ဢႆႁႅင်ႈ၊ ထူၺ်ႈၸႂ်ယၢပ်ႇ။ တေပဵၼ်ယွၼ်ႉတွင်ႉၼုမ်ႇဢွၼ်ႇမၼ်းၵူၺ်းၵႂႃႇၼႆသေ မၼ်းၼၢင်းဢမ်ႇၵႂႃႇႁႃမေႃ။ ၼွၼ်းလိုဝ်ႈတီႈႁိူၼ်းသေ ၵိၼ်ၼမ်ႉသူမ်ႈၼမ်ႉဝၢၼ်ၵူၺ်း၊ ၶဝ်ႈၽၵ်းၵေႃႈ မၼ်းၼၢင်းဢမ်ႇၶႂ်ႈၵိၼ်။ ၵတ်ႉၵႃႈယင်းမီးသွႆႈသႅင် ဢူၺ်းၵေႃႉမၼ်း ယူႇယူႇၵႆႉမႃးငွၵ်ႈမႃးထၢမ်မႃးလုမ်းလႃး။ ၵူၺ်းၵႃႈ ၼႂ်းဝၼ်းသဝ်ၼႆႉတႄႉ ၼုမ်ႇမူဝ်ဢူၼ်ႈဢွၼ်ႇၼႃႇယဝ်ႉ ဢမ်ႇၸၢင်ႈမိုၼ်းတႃသေဢိတ်း။ မၼ်းၼၢင်းတႄႉ မုင်ႈမွင်းၶၢဝ်းယၢမ်း ၸၢႆးမုၼ်းလႅင်းတေပွၵ်ႈမႃးႁိူၼ်းၶိုၼ်းယူႇ။ ဝၼ်းသဝ်ၵၢင်ၼႂ်ၸဝ်ႉၼႆႉ ၸၢႆးမုၼ်းလႅင်းပွၵ်ႈမႃးၶိုၼ်း။ ၵူၼ်းၼႂ်ၼုမ်ႇမူဝ်လုၵ်ႉၸဝ်ႉသေ တေႁႅၼ်းၽိူၼ်ၶဝ်ႈၼႂ်ပႂ်ႉမၼ်းဝႆႉ။ မိူဝ်ႈၼႆႉတႄႉ သဵင်ယဵၼ်သႅပ်ႇဝႆႉလႄႈ ၸၢႆးမုၼ်းလႅင်းပိုတ်ႇၽၵ်းတူ ပႆၶဝ်ႈႁိူၼ်းမႃးလွႆးလွႆး မႃးငၢင်ႈတူၺ်းၽၵ်းတူႁွင်ႈၼွၼ်း။ မူဝ် ပႆႇတိုၼ်ႇႁႃႉ၊ ပီႈပွၵ်ႈမႃးၶိုၼ်းယဝ်ႉဝႃႈ။ ၵူၺ်းၵႃႈ ဢမ်ႇငိၼ်းသဵင်တုမ်ႉတွပ်ႇသင်မႃးၶိုၼ်း ႁဵတ်းႁႂ်ႈမုၼ်းလႅင်းတူၵ်းၸႂ်လိူဝ်ႁႅင်းၵႂႃႇထႅင်ႈ။ မၼ်းၸၢႆးၶဝ်ႈမႃးလွႆးလွႆး မႃးယိပ်းတူၺ်းႁူဝ်မၢၼ်ႇၼုမ်ႇမူဝ် လႆႈငိၼ်းသဵင်ၶၢင်းၵူၺ်း။ ၼုမ်ႇမူဝ်လၢတ်ႈသင်ၵေႃႈ မၼ်းဢမ်ႇပွင်ႇၶေႃႈၵႂၢမ်း။ မူဝ် မူဝ် ပီႈလႅင်း မူဝ်။ ၸၢႆးမုၼ်းလႅင်းၵႂႃႇဢုမ်ႇဢဝ်တူဝ်မေးမၼ်းၶိုၼ်ႈမႃးၵွတ်ႇဝႆႉၼႂ်းဢူၵ်း။ မူဝ် ဢၢႆတူဝ်မေးၼၢင်းမၼ်းမႆႈသူတ်ႇသူတ်ႇ ထူၺ်ႈၸႂ်ၵေႃႈဢမ်ႇမၢၼ်ႇ ဝႆးပဵၼ်ၵမ်း လွႆးပဵၼ်ၵမ်းလႄႈ ႁဵတ်းႁႂ်ႈမၼ်းၸၢႆးတူၵ်းၸႂ်ၵႂႃႇလိူဝ်ႁႅင်း။ မူဝ် ပႂ်ႉၵမ်းၼိုင်ႈၼႃႈ၊ ပီႈတေဢဝ်မူဝ်ၵႂႃႇႁူင်းယႃ။ မေႃယႃ ၼၢင်းသွႆႈသႅင်ၶႃႈ၊ မေႃယႃမႃးတူၺ်းပၼ်ဢိတ်းၼိုင်ႈၶႃႈလူး။ ၼုမ်ႇမူဝ်ပဵၼ်သင်ၵေႃႈဢမ်ႇႁူႉ၊ ၶဝ်ႈႁွင်ႈမၼ်းၵေႃႈဢမ်ႇလႆႈဢေႃႈ။ ယၢမ်းလဵဝ်တႄႉ ဢူၺ်းၵေႃႉၸၢႆးမုၼ်းလႅင်း ဢွၼ်ၵၼ်ၵူတ်ႇထတ်းထူပ်းႁၼ် ၸိူဝ်ႉမႅင်းၶူဝ်ႊဝိတ်ႉ-19 ဝႆႉတင်းမူတ်း။ ဢၼ်လႆႈမႆႈၸႂ်ၼႃႇတႄႉ ပဵၼ်လုၵ်ႈဢွၼ်ႇလႅင်ၼႂ်းတွင်ႉၼုမ်ႇမူဝ်။ ၵူၺ်းၵႃႈ မေႃယႃၶဝ်သႂ်ႇၸႂ်ယူတ်းယႃပၼ်တႄႉတႄႉဝႃႈဝႃႈ။ တူဝ်မေႃယႃၼၢင်းသွႆႈသႅင်ၵေႃႈ လႆႈၵုမ်းၵၵ်းတူဝ်ဝႆႉမိူၼ်ၵၼ်။ ၵူၼ်းႁိူၼ်းမေႃယႃၼၢင်းသွႆႈသႅင် လႆႈၵုမ်းၵၵ်းတူဝ်ဝႆႉၵေႃႉတီႈတီႈ။ ႁိူၼ်းႁၵ်ႉဢွၼ်ႇ ၸၢႆးမုၼ်းလႅင်းၶႃ ၼၢင်းၼုမ်ႇမူဝ်ၵေႃႈ ၸဝ်ႈၼႃႈတီႈဢဝ်မႆလိူင်လမ်မႃးလွမ်ႉဝႆႉ ဢမ်ႇပၼ်ၽႂ်ၶဝ်ႈၸမ်။ ယူႇယူႇ ၾၢႆႇပၢႆးယူႇလီၶဝ် မိူဝ်းသိတ်ႇယႃႈယႃၶႃႈမူင်ႈမႅင်းပၼ်ယူႇ။ မူဝ် ၶွင်ပၼ်ပီႈၼႃႈမူဝ်။ ပဵၼ်ယွၼ်ႉပီႈယူႇမဝ်ၵိၼ်မၢင် ဢမ်ႇသႂ်ႇၸႂ်ၼိူဝ်တၢင်းပဵၼ် ဢမ်ႇသႂ်ႇမႅၵ်ႉ ဢမ်ႇၵႆႉလၢင်ႉမိုဝ်းသေဢမ်ႇၵႃး ယူႇထုၵ်ႉထူၸွမ်းဢၢႆႈၼုမ်ႇႁႅင်းၼႃႇၽႅဝ်ဢိူဝ်ႈမူဝ်ဢိူၺ်း။ ၵမ်းၼႆႉတႄႉ ပီႈပွင်ႇၸႂ်ယဝ်ႉ၊ ပီႈတေၾၢင်ႉတူဝ်လိူဝ်ၵဝ်ႇ တေႁၵ်ႉတူဝ်ၵဝ်ႇလႄႈ လုမ်းလႃးမူဝ်လိူဝ်သေၵဝ်ႇယဝ်ႉၼႃႈမူဝ်။ ၸိူင်းပွတ်းပၼ်တၢင်းႁူႉ ၵဵဝ်ႇၵပ်းတၢင်းပဵၼ်ၶူဝ်ႊဝိတ်ႉ-19 ဢၼ်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၶပ်းၶိုင်ၸတ်းႁဵတ်းဢွၵ်ႇမႃး ဢၼ်မီးၸိုဝ်ႈဝႃႈ ႁူႉ ႁူႉတူဝ်ယဝ်ႉ မူဝ်ဢူၺ် ၼႆၼၼ်ႉ သုတ်းယဝ်ႉတီႈၼႆႈၶႃႈဢေႃႈ။ ၸိူင်းႁူဝ်ၼႆႉ ၸၢႆးမုၼ်းလႅင်း ပဵၼ်ၸၢႆးယီႈၵွၼ်ႇတႆး၊ ၼၢင်းၼုမ်ႇမူဝ် ပဵၼ်ၼၢင်းသႅင်ႁွမ်ဢိၼ်း၊ ၼၢင်းသွႆႈသႅင် ပဵၼ်ၼွင်ႉသၢႆမွၵ်ႇႁွမ် ႁဝ်းၶႃႈၸွႆႈပႃးဝႆႉသေ ၽူႈလၢတ်ႈၼႄၵေႃႈ တႅမ်ႈၸိူင်းတႄႉပဵၼ်ၶႃႈႁဝ်းၼၢင်း